မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ တေဢွၼ်မႃးတူၺ်းၸိူင်းၼႆၶႃႈၼႃႇ၊ မႃးတူၺ်းယုၵ်ႉသိၼ်ႇၼႆၶႃႈ။ မႃးလႆႈႁိူၼ်းၼႆၵေႃႈ ၶႂ်ႈတူၺ်းယုၵ်ႉသိၼ်ႇၼႆၶႃႈၼႃႇ၊ ပဵၼ်ၸိူင်းမၢၼ်ႈၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ဢူဝ်းၶျိၼ်းၶႃႈၼႃႇ၊ တီႈဢူဝ်းၶျိၼ်းၶႃႈ။ ႁဝ်းမႃးတူၺ်းတီႈဢူဝ်းၶျိၼ်းၶႃႈ။ ၵႃႈၵေႃႈ တေယူႇတီႈ 7000 ၼႆၶႃႈၼေႃႈ၊ 7000၊ 6500၊ 7000 ယဝ်ႉၵေႃႈမီး 8000 ထိုင် 9000 ၸိူဝ်းၼႆႉၶႃႈၼႃႇ။ ပေႃးဝႃႈ 9000 ၼႆၵေႃႈ တူၵ်းယူႇတီႈ ငိုၼ်းထႆးၵေႃႈ မွၵ်ႈ 70 80 ၼႆႉၼႆၶႃႈၼေႃႈ။ ၵႃႈၵေႃႈ ထုၵ်ႇယူႇၼႆၶႃႈ။ ဢၼ်ၵႃႈပွင်းၵေႃႈ 6500 ၼႆၶႃႈၼႃႇ၊ ၵေႃႈ မွၵ်ႈ 30 40 ၼႆၶႃႈၼႃႇ၊ တူၵ်းငိုၼ်းထႆး 30 40 ၼႆၶႃႈ။ ဢၼ်ၼႆႉတေပဵၼ်ႁၢင်ႈဢူဝ်းၶျိၼ်းၼႆၶႃႈၼေႃႈ။ တေႃႈလဵဝ်ၵေႃႈ ႁၢင်ႈၵေႃႈ ၵူၼ်းၵေႃႈ လိူမ်ႈငဵပ်ႈဢိတ်းဢိတ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းလိူၵ်ႈတူၺ်းၵေႃႈ တေလိူၵ်ႈတီႈၼင်ႈၵေႃႈ တၢင်းၼႃႈဢိတ်းၼႆၶႃႈၼေႃႈ။ ဢၼ်ၵႃႈပေႃးသုတ်းၵေႃႈ 6500 ၼႆၶႃႈ။ ႁဝ်းဢဝ်ဢၼ်ၼႆႉပဵၼ် 7500 ၼႆၶႃႈၼႃႇ။ ပေႃး 6500 ၼႆလႄႈ မၼ်းတၢင်းၼႃႈႁႅင်းၼႃႇၼႆၶႃႈၼေႃႈ။ ပေႃးတၢင်းၼႃႈႁႅင်း